တွင်ႈတၵ်ႉၶေႃႈၵႂၢမ်းမႂ်ႇသုင် ၽူႈပၼ်ႁႅင်း တႆးမူဝ်ႇတႄႇ ၶျႅၼ်ႇၼႄႇ ၵူႈတီႈၵူႈလႅၼ်ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းမႃးယူႇၵၼ်တီႈ ဢမ်းၽိူဝ်းၾၢင် ၸႄႈတွၼ်ႈၵဵင်းမႂ်ႇၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေပဵၼ်ၽိထီမွပ်ႈဝတ်ႉ ၼႆၼၼ်ႉၶႃႈၼႃႇၼေႃႈ။ ၵေႃႈသမ်ႇလပ်ႉလုၵ်ႈဢွၼ်ႇႁူင်းႁဵၼ်း တီႈၼႂ်းပိုၼ်ႉတီႈ ဢမ်းၽိူဝ်းၾၢင် ၼႆၼၼ်ႉၶႃႈၼႃႇၼေႃႈ။ ဢေႃႈ လဵဝ်ၼႆႉၵေႃႈ တိုၵ်ႉလူင်းထပဵၼ်းဝႆႉယူႇ တၢင်းလင်ၼႆႉၼႆၶႃႈၼေႃႈ။ ၵေႃႈမၢင်ၵေႃႉၵေႃႈ လႆႈၶဝ်ႈၵႂႃႇယူႇၼႂ်းႁွင်ႈပရၸုမ်းယဝ်ႉၼႆၶႃႈ။ ၵေႃႈၵၢၼ်မွပ်ႈဝတ်ႉၶၢင်ႈၼႆႉၵေႃႈ တေပဵၼ်ၽွၼ်းလီ တွၼ်ႈတႃႇလုၵ်ႈဢွၼ်ႇ တီႈမီးၸိုဝ်ႈယူႇၼႂ်းႁူင်းႁဵၼ်းမိူင်းၾၢင်ၼၼ်ႉၶႃႈၼႃႇၼေႃႈ။ မွၵ်ႈ 300 ပၢႆၼႆၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႈတေမီးလၢႆလၢႆၼူၺ်ႇငၢၼ်း လၢႆလၢႆမုၵ်ႉၸုမ်းၼႆၶႃႈၼေႃႈ။ တွၼ်ႈတႃႇလုၵ်ႈဢွၼ်ႇႁူင်းႁဵၼ်း တေလႆႈဝတ်ႉမၼ်းမိူဝ်ႈၼႆႉၶႃႈၼေႃႈ။ ဝတ်ႉဢၼ်တီႈလုၵ်ႈဢွၼ်ႇလႆႈၼႆႉၵေႃႈ တေပဵၼ် บัตรประจำตัวบุคคลไม่มีสถานะทางทะเบียน กลุ่มนักเรียน G ၼႆၶႃႈ တီႈမီးၸိုဝ်ႈယူႇၼႂ်းႁူင်းႁဵၼ်းဝႆႉတီႈၾၢင် ယဝ်ႉၵေႃႈ ၵမ်းၼႆႉ ဢမ်ႇသၢၼ်တေႃႇၼႆၶႃႈၼေႃႈ။ ၵေႃႈလႆႈဝတ်ႉသီၶၢဝ်မႃးၼႆၶႃႈၼေႃႈ။ ဢေႃႈၶႃႈ ၵေႃႈတွၼ်ႈတႃႇသိတ်ႉထိၶွင်လုၵ်ႈဢွၼ်ႇ ၼႂ်းဢၼႃႇၶူတ်ႉၼႆၶႃႈၼေႃႈ။ ၵေႃႈၼင်ႇႁိုဝ်လုၵ်ႈဢွၼ်ႇၼႆႉ တေလႆႈပုၼ်ႈၽွၼ်းလီၼႆၵေႃႈ တေမီးယူႇလၢႆလၢႆဢူင်းၵွၼ်ႇ လၢႆလၢႆၼူၺ်ႇငၢၼ်း တီႈလႆႈၶဝ်ႈမႃးႁူမ်ႈ လႄႈၵေႃႈ ႁဵတ်းလွင်ႈတူင်ႉၼိုင်ၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ၵေႃႈတေမီးတၢင်းၽၢၵ်ႇရတ်ႉ ၵေႃႈတေပဵၼ်မိူၼ်ၸိူင်ႉၼင်ႇ ၵူမ်းၵၢၼ်ပူၵ်းၶွင်း ဢမ်းၽိူဝ်းၾၢင်ၼႆၶႃႈၼေႃႈ။ ယဝ်ႉၵေႃႈတေမီးၼူၺ်ႇငၢၼ်းရတ်ႉ တီႈမီးသုၼ်ႇၵဵဝ်ႇၶွင်ႈၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ်တၢင်းဢူင်းၵွၼ်ႇၽႅၼ်ႁႃႉ လိုဝ်ဝႃႈတၢင်းထိမ်းငၢၼ်းၾေႃးၸုၼ်းႁႃႉ ၸွမ်းၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈလၢႆလၢႆမုၵ်ႉၸုမ်း တီႈႁူမ်ႈမိုဝ်းၵၼ်ဝႆႉၼႆၶႃႈၼေႃႈ။ တွၼ်ႈတႃႇလုၵ်ႈဢွၼ်ႇႁူင်းႁဵၼ်း တီႈလႆႈဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼိုင်ႈ ႁဝ်းတေၶဝ်ႈၵႂႃႇတူၺ်းၼႂ်းပၢင်ပရၸုမ်းၼႆၶႃႈၼေႃႈ။ ၸွမ်းၵၼ်ဝႃႈ တေမီးလွင်ႈတူင်ႉၼိုင်သင်လၢႆလၢႆၼႆၶႃႈၼေႃႈ။ ၵမ်းႁဝ်းတေၵဵပ်းပၼ်ယႃႇၵၢတ်ႇမႃးၾၢၵ်ႇပီႈၼွင်ႉၶဝ်ၼႆၶႃႈ။ ဢေႃႈၶႃႈ သိုပ်ႇ ท่านรองอธิบดีกรมสอบสวนคดีพิเศษ หรือว่า DSI นะคะ ได้เดินทางมาถึงแล้วนะคะ ดังนั้นเพื่อความเรียบร้อยนะคะ ขอความร่วมมือ ဢေႃႈၶႃႈ ၼႆႉၵေႃႈပဵၼ်ပၼ်ယႃႇၵၢတ်ႇၽၢႆႇၼႂ်းငၢၼ်း တွၼ်ႈတႃႇထမ်းၽိထီမွပ်ႈဝတ်ႉပရၸမ်တူဝ် သမ်ႇလပ်ႉလုၵ်ႈဢွၼ်ႇႁူင်းႁဵၼ်းၼႆၶႃႈၼေႃႈ။ ၵေႃႈတေမီးတၢင်းၽူႈယႂ်ႇၵူၼ်းလူင်ၶဝ် လႆႈမႃးပရၵၢတ်ႇ လႄႈၵေႃႈပိုတ်ႇၽိထီ ၼႂ်းလွင်ႈၶွင်ၵၢၼ်ပၼ်ၶႂၢမ်းႁူႉ သမ်ႇလပ်ႉလုၵ်ႈဢွၼ်ႇ တီႈလႆႈဝတ်ႉတွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လုၵ်ႈဢွၼ်ႇႁူင်းႁဵၼ်း ဢမ်ႇဝႃႈတေပဵၼ်ၵူၼ်းတီႈလႆႈသၼ်ၸၢတ်ႈထႆး တၢမ်းၵၢၼ်တူၺ်း DNA ၼႆၶႃႈၼေႃႈ။ လႄႈၵေႃႈသမ်ႇလပ်ႉၽြႃးသႃႇမၼဵၼ်း ၸွမ်းၸိူဝ်းၼႆႉၶႃႈၼေႃႈ။ ၵေႃႈတေမီးယူႇသၢမ်ၵုမ်ႇဝႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပၼ်ယႃႇၵၢတ်ႇၽၢႆႇၼႂ်းငၢၼ်းၼႆၶႃႈၼေႃႈ။ တွၼ်ႈတႃႇလုၵ်ႈဢွၼ်ႇတီႈလႆႈၶဝ်ႈႁူမ်ႈလႆႈဝတ်ႉ ဝၼ်းမိူဝ်ႈၼႆႉၵေႃႈ တေမီးယူႇလၢႆၸၢဝ်းၶိူဝ်းမိူၼ်ၵၼ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၸၢဝ်းၶိူဝ်းၵူၼ်းတႆးႁႃႉ လိုဝ်ဝႃႈပီႈၼွင်ႉၵူၼ်းလွႆ ပီႈၼွင်ႉၸၢဝ်းၽဝ်ႇၼႆၶႃႈၼေႃႈ။ လႄႈၵေႃႈလၢႆလၢႆၸၢဝ်းၶိူဝ်းၵေႃႈလႆႈႁပ်ႉဝတ်ႉဝႆႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၵေႃႈတေမီးတၢင်းၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈလႆႈမႃးမွပ်ႈဝတ်ႉပၼ်ၼႆၶႃႈၼေႃႈ။ วันนี้เข้าร่วมรับมอบบัตรจำนวนเก้ารายค่ะ ขอบคุณค่ะ ขอบคุณค่ะ ผ้าบัตรประจำตัว ขอบคุณค่ะ ขอบคุณค่ะ มองทางซ้ายมือลูก သိုပ်ႇလိူဝ်သေၼၼ်ႉၵေႃႈ တေမီးလုၵ်ႈဢွၼ်ႇၶႃႈၼေႃႈ လႆႈၵၢဝ်ႇပတိၺ်ႇၺႃႇတူၼ်း တွၼ်ႈတႃႇႁပ်ႉဝတ်ႉ တွၼ်ႈတႃႇဝၼ်းမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ ဝႃႈတေပဵၼ်ၵူၼ်းလီၶွင်သင်ၶူမ်း ယႂ်ႇမႃးတေမီးၼႃႈတီႈၵၢၼ်ငၢၼ်းတီႈလီ ဢမ်ႇယုင်ႈၵဵဝ်ႇၵပ်းယႃႇသဵပ်ႇတိတ်းႁႃႉ ယၢင်ႇၸွမ်းၸိူဝ်းၼႆႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ လိူဝ်သေၼၼ်ႉၵေႃႈ လင်ၸၢၵ်ႇတီႈထမ်းၽိထီမွပ်ႈဝတ်ႉ ၵၢဝ်ႇပတိၺၢၼ်ႇတူၼ်း ဢီႈသင်သဵတ်ႈယဝ်ႉမူတ်း တူဝ်လီငၢမ်းၶႃႈၼေႃႈ။ ဢေႃႈၶႃႈ တၢင်းၼူၺ်ႇငၢၼ်း လိုဝ်ဝႃႈ ၵူၼ်းတီႈမီးသုၼ်ႇၵဵဝ်ႇၶွင်ႈ ပိူၼ်ႈၵေႃႈလႆႈၼႄပၼ်ဝီႇတီႇဢူဝ်ႇ တွၼ်ႈတႃႇၶႂၢမ်းႁူႉလုၵ်ႈဢွၼ်ႇ ဢိတ်းဢွၼ်ႇၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ လႆႈထၢႆႇႁုပ်ႈဝႆႉၸွမ်းၵၼ် ဝႆႉပဵၼ်လၵ်းထၢၼ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၼႆႉၵေႃႈပဵၼ်ပၼ်ယႃႇၵၢတ်ႇၽၢႆႇၼႂ်းငၢၼ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယဝ်ႉတူဝ်လီငၢမ်းယဝ်ႉၼႆၶႃႈၼေႃႈ။ သမ်ႇလပ်ႉၽိထီမွပ်ႈဝတ်ႉပရၸမ်တူဝ် သမ်ႇလပ်ႉလုၵ်ႈဢွၼ်ႇ 300 ပၢႆၼႆၶႃႈၼေႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သင်ဝႃႈမၼ်းမီးၶေႃႈမုၼ်းၶၢဝ်ႇသၢၼ်လီလီ ၸိူင်ႉႁိုဝ် ၶႃႈၶဝ်တေႁဵတ်းၶလိပ်ႉဝီႇတီႇဢူဝ်ႇဢွၵ်ႇမႃးပၼ်ပီႈၼွင်ႉၶဝ် လႆႈႁူႉလႆႈယိၼ်းၼႆၶႃႈၼေႃႈ ပေႃးလႆႈႁၼ်ၵၼ်ၼႆၼၼ်ႉၶႃႈၼႃႇၼေႃႈ။ သင်ဝႃႈၶလိပ်ႉဝီႇတီႇဢူဝ်ႇၼႆႉ ပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ်ၵေႃႈ ယွၼ်းၾၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း တၢင်းၶျွင်ႈယူႇထုပ်ႉ တႆးမူဝ်ႇတႄႇၶျႅၼ်ႇၼႄႇ ဢမ်ႇၼၼ် တၢင်းၽဵတ်ႉ တႆးမူဝ်ႇတႄႇၶျႅၼ်ႇၼႄႇ ပၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၶဝ်ၵေႃႈတေယွၼ်းၵၢဝ်ႇၵွၼ်ႇၼႆၶႃႈ။ ထူပ်းၺႃးၵၼ်ၶလိပ်ႉဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။